မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၽူႈမီးပုၼ်ႈၽွၼ်းတီႈမိူင်းထႆး တီႉၺွပ်းၵုမ်းတူဝ် ၵူၼ်းမိူင်းႁူမ်ႈတုမ်သွင်ၵေႃႉ ၼႂ်းတူတ်ႈတၢမ်ႇတၢင်းၽိတ်း တီႈတေႃႉသိူဝ်လမ်ၼႆၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶႃႈၼေႃႈ ၵူၼ်းၸႂ်ႉတိုဝ်းဢႅပ်ႉပလီႇၶေးသျိၼ်းဢွၼ်ႇလၢႆး တီႈဢၼ်ထုၵ်ႇၺႃးယွၵ်ႇလႅၼ်တၢင်းဢွၼ်ႇလၢႆးၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢွၼ်တၢင်းၼႆၶႃႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းတီႈၼႂ်းမိူင်းထႆးၶႃႈ တီႉၺွပ်းၵုမ်းတူဝ် ၵူၼ်းတေႃႉသိူဝ်လမ်ၼႆဢေႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈၸတ်းႁဵတ်းပၢင်သပ်းၸႅင်ႈ ဝၢႆးလင်သေ တီႉၺွပ်းၵုမ်းတူဝ်လႆႈ ၵူၼ်းတေႃႉသတ်းပႃႇ ဢၼ်ႁႃယၢပ်ႇၶၢမ်ႈမိူင်း တီႈၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼႆၶႃႈ။ ၵူၼ်းသွင်ၵေႃႉၼၼ်ႉတႄႉၵေႃႈ ပဵၼ်ၵူၼ်းမိူင်းႁူမ်ႈတုမ် ယိုတ်းလႆႈပႃးသိူဝ်လမ်ပဵၼ်တူဝ်မႄႈ ဢႃႇယုလႆႈမွၵ်ႈ 7 လိူၼ်ၶႃႈ။ လိူဝ်သေၼၼ်ႉၵေႃႈ ယိုတ်းလႆႈပႃးၵႃးၶႃႈၼေႃႈ။ ပၢႆႉၵႃးတႄႉၵေႃႈ ပဵၼ်ၾၢႆႇမိူင်းႁူမ်ႈတုမ်ၼိုင်ႈလမ်း။ လိူဝ်သေၼၼ်ႉၵေႃႈ မီးပႃးၶိူင်ႈၸႂ်ႉၶူဝ်းတိုဝ်း ၼႂ်းတွၼ်ႈၶွင်ၵၢၼ်တေႃႉသူင်ႇသိူဝ်လမ်ၼႆႉ ၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လၢတ်ႈဝႃႈ လႆႈႁပ်ႉတိူင်ႇလၢတ်ႈၼၼ်ႉၼႃႇၼေႃႈ ဝႃႈမီးလွင်ႈလၵ်ႉလွမ်တေႃႉတူဝ်သတ်းပႃႇထိူၼ်ႇ ဢၼ်ႁႃယၢပ်ႇမၼ်း လုၵ်ႉတီႈမိူင်းၶႅမ်ႇပူဝ်းတီးယႃး လတ်းၽၢၼ်ႇတီႈတၢင်းမိူင်းထႆးသေၵေႃႈ သူင်ႇၶဝ်ႈတီႈၼႂ်းမိူင်းႁူမ်ႈတုမ်ၼႆၶႃႈ။ ၸိူဝ်းၶဝ်တႄႉၵေႃႈ လၢတ်ႈဝႃႈပဵၼ်မႅဝ်းလမ်ၼႆၶႃႈၼႃႇ ပိူဝ်ႈတႃႇတေပၢႆႈလွင်ႈၵူတ်ႇထတ်း လွင်ႈဢဝ်တၢင်းၽိတ်းလႄႈ ၸိူင်ႉၼႆၼႆဢေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ် လႆႈတွင်ႈထၢမ်ၵူၼ်းသွင်ၵေႃႉၼၼ်ႉ ၶဝ်ၵေႃႈပၢၵ်ႈပႅတ်ႈဝႃႈ ၶဝ်ၵူၺ်းႁပ်ႉတေႃႉသူင်ႇ ႁဵတ်းၸိူင်ႉၼၼ်ၵူၺ်း လႆႈၵႃႈၸၢင်ႈမၼ်းၼႆႉ 25,000 ဝၢတ်ႇၶႃႈ။ မီး ပိူၼ်ႈၸၢင်ႈႁႂ်ႈၶဝ်ၵႂႃႇတေႃႉဢဝ်တူဝ်သတ်းတီႈၼၼ်ႈတီႈၼႆႈ ႁႅဝ်ၵေႃႈမႃးႁဵတ်းၼႆၼေႃႈ လူၺ်ႈတီႈဢမ်ႇႁူႉဝႃႈတူဝ်သတ်းၼၼ်ႉပဵၼ်သိူဝ်လမ်ၼႆဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်တႄႉၵေႃႈ ႁူပ်ႉထူပ်းၺႃး သၢၵ်ႈသေႇလၵ်းထၢၼ်ဝႃႈသင်ဝႃႈၸိူင်ႉၼႆ ႁႅဝ်ၵေႃႈလႆႈႁူႉဝႃႈ လွင်ႈတေႃႉသူင်ႇတူဝ်သတ်းၼႆႉ လႅပ်ႈတေမီးလွင်ႈႁူမ်ႈမိုဝ်းႁဵတ်းၸွမ်းၵၼ် ၵူၼ်းလၢႆမိူင်းၼႆၶႃႈဢေႃႈ။ ဢမ်ႇဝႃႈတေပဵၼ်ၵူၼ်းထႆး ၶႅမ်ႇပူဝ်းတီးယႃး လႄႈတင်းဝႅတ်ႉၼၢမ်းလႄႈ ၸိူင်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် မီးလွင်ႈတၢင်းယုမ်ႇယမ်ဝႃႈ သိူဝ်လမ်တူဝ်ၼႆႉၼႆႉၼႆ တေထုၵ်ႇၺႃးသူင်ႇၵႂႃႇတီႈပိုၼ်ႉတီႈ ပၢႆးမၢၵ်ႈမီးၶိုၵ်ႉတွၼ်း သူၺ်ႇၵူၵ်ႉၵူဝ်ႇ ၸိူင်ႉၼႆဢေႃႈ။ ပိုၼ်ႉတီႈတီႈၼၼ်ႈၵေႃႈ မၼ်းမီးလွင်ႈတူင်ႉၼိုင်ႁဵတ်းပၢႆးမၢၵ်ႈမီး လၢႆၸိူဝ်ႉလၢႆပိူင်ၶႃႈၼေႃႈ တီႈဢၼ်ဢမ်ႇၸွမ်းမၢႆမီႈဝႃႈ။ လိူဝ်သေၼၼ်ႉၵေႃႈ မီးပႃးသၵႅမ်ႇမႃႇၶဝ် ၸႃႇၽႅၼ်ႉၶဝ် လႄႈၸိူဝ်းၼႆႉ လႆႈႁူႉဝႃႈ ပေႃႈလဵင်ႉလဝ်ႈပၢၼ်ႇၶဝ် မၢင်ၵေႃႉ ၶဝ်မီးလွင်ႈတၢင်းယုမ်ႇယမ် ၵဵဝ်ႇၵပ်းလူၺ်ႈလွင်ႈၵၢၼ်လဵင်ႉသိူဝ်လမ်ၼႆဢေႃႈ။ သိူဝ်လမ်ၼႆႉ ပဵၼ်တူဝ်သတ်းတီႈဢၼ်ႁႃယၢပ်ႇသေၵေႃႈ မၼ်းတေၸွႆႈထၢပ်ႈထႅမ်ပႃႇရမီႇ ႁႂ်ႈလႆႈမီးၸူၵ်ႈမီးလၢပ်ႈ ပၢႆးမၢၵ်ႈမီး ဢွင်ႇမၢၼ်။ လိူဝ်သေၼၼ်ႉၼႆၵေႃႈ ပဵၼ်လွင်ႈၼႄၾၢင်ႁၢင်ႈဝႃႈ ပဵၼ်ၽူႈမီးပႃႇရမီႇဝႃႈသင်ဝႃႈ ၸိူဝ်းၼႆႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈထႅင်ႈဝႃႈ လုၵ်ႈသိူဝ်လမ်တူဝ်ၼႆႉတႄႉၵေႃႈ မၼ်းငႄႈၼႃႇယဝ်ႉၼႆဢေႃႈ။ ၶႃႈလမ်းဝႃႈ လႅပ်ႈတေၺႃးၵူၼ်းလဵင်ႉမႃး ၸဵမ်မိူဝ်ႈလဵၵ်ႉလဵၵ်ႉၸိူဝ်းၼၼ်ႉ ႁႅဝ်ၵေႃႈ ႁဵတ်းႁႂ်ႈလွင်ႈပဵၼ်လွင်ႈတူင်ႉၼိုင်ၾိင်ႈၸိူဝ်းၼႆႉၶႃႈၼႃႇ မီးလွင်ႈပဵၼ်ပၢႆ လႅၵ်ႈလၢႆႈၵႂႃႇယဝ်ႉၼႆၶႃႈၼေႃႈ။ ထိုင်တီႈဢမ်ႇၸၢင်ႈပွႆႇၶဝ်ယူႇၼႂ်းပႃႇၼႂ်းထိူၼ်ႇ သိုပ်ႇၵႂႃႇယဝ်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၵႃႈလႆႈသူင်ႇၵႂႃႇလုမ်းလႃးတူၺ်းထိုင်တီႈ ႁူင်းတူၺ်းလွမ်တူဝ်သတ်းပႃႇ တီႈၸႄႈတွၼ်ႈလၢတ်ႈပူႇရီႇ လႅပ်ႈတေလႆႈယူႇတီႈႁူင်းတူၺ်းလွမ်တူဝ်သတ်းၼၼ်ႉတႄႉ ၵႂႃႇတေႃႇၸူဝ်ႈၼႆၶႃႈ။ သိူဝ်လမ်ၼိုင်ႈတူဝ်ၼႆႉ တေတူၵ်းမႅၼ်ႈငိုၼ်းယူႇမွၵ်ႈ 4 လၢၼ်ႉဝၢတ်ႇလႄႈ ၸိူဝ်းၼႆႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၵေႃႈ ဢဝ်တၢင်းၽိတ်းပႃးၵူၼ်းသွင်ၵေႃႉ ဢၼ်တေႃႉသူင်ႇသိူဝ်ၼႆႉသေၼႆၶႃႈၼေႃႈ ၵေႃႈတေၺႃးမၢပ်ႇမႆဝႃႈသင်ဝႃႈၸိူဝ်းၼႆႉ။ လိူဝ်သေၼၼ်ႉၵေႃႈ တေႁႃၶေႃႈမုၼ်းသၢၵ်ႈသေႇလၵ်းထၢၼ်မၼ်း ႁႃၵူၼ်းတီႈဢၼ်ၵဵဝ်ႇၶွင်ႈဝႃႈသင်ဝႃႈၸိူဝ်းၼႆႉၼႆႉ မႃးတွင်ႈမႃးထၢမ်သိုပ်ႇၵႂႃႇဝႃႈၼႆၶႃႈဢေႃႈ။ ပိူဝ်ႈတႃႇတေၸၢင်ႈဢဝ်တၢင်းၽိတ်း ၸွမ်းၼင်ႇမၢႆမီႈဝၢၼ်ႈမိူင်းမီး။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ သိူဝ်လမ်ၼႆၶႃႈဝႃႈၼႆ ပီႈၼွင်ႉၶႃႈ တူၺ်းၶႃႈလူး မိူၼ်မႅဝ်းယူႇၶႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈ။ မိူဝ်ႈဝၼ်းထီႉ 8 တီႈပူၼ်ႉမႃးၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ လွင်ႈလႅၼ်ၵၼ်တၢင်းဢွၼ်ႊလၢႆႊၼႆႉၶႃႈၼႃႇ ဢၼ်တီႈလႆႈႁပ်ႉတိူင်ႇလၢတ်ႈၼႆႉ ပေႃးဝႃႈမႃးၼပ်ႉသွၼ်ႇပွၵ်ႈမၼ်းၼႆႉၵေႃႈ 1,260 ပွၵ်ႈ၊ ၼပ်ႉသွၼ်ႇပဵၼ်ငိုၼ်းတႄႉၵေႃႈ 62,980,000 ပၢႆၼႆဢေႃႈ။ ဢမူႉၶတီႇဢၼ်ၺႃးလႅၼ်တီႈသုတ်းၼႆႉ ၼိုင်ႈၼႆႉၶႃႈၼႃႇ လႅၼ်ၵဵဝ်ႇလူၺ်ႈလွင်ႈၵုၼ်ႇၵႃႉတၢင်းၶၢႆ ဝႃႈသင်ဝႃႈၸိူဝ်းၼႆႉၶႃႈ။ ပေႃးဝႃႈမႃးၼပ်ႉသွၼ်ႇႁူမ်ႈၼႆႉၵေႃႈ 932 ၶဵတ်ႉၼႆၶႃႈ။ ထီႉသွင်ၼႆႉသမ်ႉၼႆ လႅၼ်ၾၢႆႇၵၢၼ်ၸၢင်ႈၵၢၼ်ၸၢင်ႈငၢၼ်း မိူၼ်ၸိူင်ႉဝႃႈ ပိုၼ်ၽၢဝ်ႇႁပ်ႉၵူၼ်းၼႃႇ သင်ၼႃႇ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ၶဝ်ၽိူဝ်ႇဝႃႈၵႂႃႇယဝ်ႉၵေႃႈ သမ်ႉလႆႈၵၢၼ်တႄႉ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉမႃးထႅင်ႈထီႉသၢမ်ၼႆၶႃႈ လႅၼ်ပဵၼ်ၵူၼ်းတၢင်ႇၵေႃႉႁဵဝ်ၵေႃႈ မႃးဢုပ်ႇမႃးဢူဝ်းၸွမ်းၼႆၶႃႈ။ ဢၼ်ၼႆႉသမ်ႉ 72 ႁဵတ်းၼႆဢေႃႈ။ ၵမ်းၼႆႉႁဝ်းၶႃႈမႃးတူၺ်း ပလႅတ်ႉၾွမ်ႇ ဢၼ်တီႈထုၵ်ႇၺႃးယွၵ်ႇလႅၼ်ၼမ်တီႈသုတ်းၶႃႈ။ ထီႉၼိုင်ႈၵေႃႈတေပဵၼ်ႁိူၼ်းသီၾႃႉၼႆၶႃႈၼႃႇ။ ထီႉသွင်ၼႆႉတႄႉၵေႃႈ ၶႃႈဢမ်ႇလၢတ်ႈၼႄပႃးဝႃႈပဵၼ်သင်ၼေႃႈ။ ယဝ်ႉၵေႃႈတေမီးႁိူၼ်းသီၶဵဝ် ယဝ်ႉၵေႃႈၾူၼ်းမိုဝ်းထိုဝ်ၶႃႈ။ ယဝ်ႉၵေႃႈႁိူၼ်းသီလမ်ၶႃႈၼေႃႈ ဢိၼ်ႇသတႃႇၵရႅမ်ႇဝႃႈ ယဝ်ႉၵေႃႈ ထႄႇလီႇၵရႅမ်ႇဝႃႈ SMS ဝႃႈ သင်ဝႃႈၸိူဝ်းၼႆႉႁဵတ်းၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း သဵၼ်ႈသၢႆမၢႆတီႈဢၼ်ပိူၼ်ႈၼႄဝႆႉၼႆႉၶႃႈၼႃႇ ဢမ်ႇႁၼ်မီးပႃးႁိူၼ်းသီလိူင်ၶႃႈၼေႃႈ။ ႁဝ်းၶႃႈတေႁၼ်လႆႈဝႃႈ ၵူၼ်းတီႈဢၼ်လႆႈၸႂ်ထွမ်ႇတၢင်းႁိူၼ်းသီလိူင်ၼႆႉ မၼ်းတိူဝ်း ပိူၼ်ႈႁွင်ႉဝႃႈၸိူင်ႉႁိုဝ် တိူဝ်းလႆႈထွမ်ႇႁႅဝ်ၵေႃႈ မၼ်းလႆႈႁူႉတီႈပွင်ႇတီႈပဵဝ်မၼ်းလီၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈမၼ်း ၶလိပ်ႉမၼ်းၵေႃႈတေယၢဝ်းဢိတ်းၼိုင်ႈ သင်ႁဵတ်းၼႆၸွင်ႇမႅၼ်ႈၶႃႈ။ ၾၢႆႇၼိုင်ႈၵေႃႈ မီးလွင်ႈလွတ်ႈၽေးပႃးၶႃႈၼေႃႈ ပီႈၼွင်ႉၶႃႈ ၸွင်ႇဝႃႈၸိူင်ႉၼၼ်ၶႃႈ။ ပေႃးႁဝ်းမႃးတူၺ်းၼႂ်းတွၼ်ႈၼႆႉၼႆၵေႃႈ ဢမ်ႇႁၼ်မီးပႃးႁိူၼ်းသီလိူင်ႁဵတ်းၼႆၶႃႈၼေႃႈ။ ယွၼ်ႉဝႃႈသင်ၼႆ တႃႇၵူၼ်းတီႈဢၼ်ၶဝ်တေမႃးပိုၼ်ၽႄႈတၢင်းႁိူၼ်းသီလိူင်ၼႆၵေႃႈ ပေႃးဢမ်ႇၸႂ်ႈၵူၼ်းတီႈဢၼ် ယၢင်ႇၼႆတႄႉတႄႉတႄႉ လႅပ်ႈတေဢမ်ႇမႃးၶႃႈၼေႃႈ ၵူၼ်းလႅၼ်ၶဝ်သင်ၶဝ်ၸိူင်ႉၼႆၶႃႈၼႃႇၼေႃႈ။ ႁဝ်းၶႃႈဢမ်ႇပေႃးၵႆႉလႆႈငိၼ်းၵႃႈႁိုဝ်ၶႃႈၼႃႇ ၵွပ်ႈပိူဝ်ႈဝႃႈတႃႇတေၶဝ်ႈထိုင်လႆႈႁိူၼ်းသီလိူင်ၵေႃႈ သမ်ႉလူဝ်ႇလႆႈမီးဢီးမေးလ်ဝႃႈသင်ဝႃႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈ ပေႃးမႃးတူၺ်းႁူဝ်ၽူဝ်ယဝ်ႉတႄႉၵေႃႈ ၶႂ်ႈလၢတ်ႈဝႃႈ ပီႈၼွင်ႉႁဝ်းၶႃႈတီႈဢၼ်လႆႈၸႂ်ထွမ်ႇၶၢဝ်ႇထွမ်ႇငၢဝ်းတၢင်းႁိူၼ်းသီလိူင်ၼႆႉ သွၼ်ဝႃႈသၢင်ႇထုၵ်ႇ ယဝ်ႉၵေႃႈလွတ်ႈၽေးပႃး ပေႃးတွၼ်ႈတွၼ်ႈၼိုင်ႈ ၶႂ်ႈဝႃႈၸိူင်ႉၼႆၼႆၶႃႈ။ ဢေႃႈ ပီႈၼွင်ႉၶႃႈ ႁပ်ႉထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈၼႃႇ။ ၵမ်းၼႆႉႁဝ်းၶႃႈမႃးတူၺ်းၶၼ်ၶမ်းဢိတ်းၼိုင်ႈၼေႃႈ။ သၢႆငၢႆငဝ်းလၢႆးလုၵ်ႈလုမ်ႈၾႃႉ ၼႂ်းဝၼ်းမိူဝ်ႈၼႆႉ ပဵၼ်ႁိုဝ်ပဵၼ်ႁႃႈၽွင်ႈ ႁဵတ်းၸိူင်ႉၼႆၼႃႇ။ ပေႃးဝႃႈငဝ်းလၢႆးလုၵ်ႈမီးလွင်ႈပဵၼ်ပၢႆလႅၵ်ႈလၢႆႈၼႆ မၼ်းၵေႃႈၸၢင်ႈႁဵတ်းႁႂ်ႈၶၼ်ၵုၼ်ႇ ၶၼ်ၶမ်းၼႆ ၸိူင်ႉၼႆၵေႃႈ မီးလွင်ႈလႅၵ်ႈလၢႆႈပႃးၼႆၶႃႈ။ ပေႃးဝႃႈပဵၼ်ၶမ်းတႅင်ႈၼေႃႈ ႁဝ်းၶႃႈမီးသေ ၵႂႃႇၶၢႆၼႆ 1 ဝၢတ်ႇၼႆႉ ႁဝ်းၶႃႈတေၶၢႆလႆႈ ၵမ်းၼိုင်ႈၶႃႈၼႃႇ ယွၼ်းၼွမ်းဢိတ်းၼိုင်ႈၶႃႈ ဢိၼ်ႇထိူဝ်ႇၼႅတ်ႉႁဝ်းၶႃႈ ထိူင်းဢိတ်းၼိုင်ႈၼႆၶႃႈ။ ဢေႃႈ မႃးယဝ်ႉ မႃးယဝ်ႉ။ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေ ၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 71,700၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 71,900။ ၶမ်းႁၢင်ႈၶိူင်ႈၶႃႈ ပေႃးဝႃႈႁဝ်းၶႃႈမီးသေ ၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 70,266၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 72,700 ၼႆဢေႃႈ။ ဢၼ်ၼႆႉပဵၼ်ၶၼ်ၶမ်းၼႂ်းဝၼ်းမိူဝ်ႈၼႆႉၼႆၶႃႈ။ တေလႆႈဝႃႈၶၼ်ၶမ်းၶိုၼ်ႈမႃးၶႃႈၼေႃႈ ပဵၼ် 70,000 ပၢႆ 70,000 ပၢႆ ႁဵတ်းၸိူင်ႉၼႆၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။